မႃးလဵၼ်ႈၵဵမ်းယဝ်ႉ လႆႈလဵၼ်ႈတေႃႇၵၼ်ထႅင်ႈ မၢႆ 59 ၶႃႈ။ မၢႆ 58 ၶႃႈ ဢၼ်ၵႂႃႇတၢင်းလပ်ႉတၢင်းလတ်းဢေႃႈၼႃႇ။ မၢင်မႃးဢဝ်ၼမ်ႉတဝ်ႈလိူတ်ႈတဝ်ႈမႃးၼႃႇၶႃႈ ၵႂႃႇမူတ်းပႅတ်ႈလႄႈၵေႃႈ ႁၢင်ႈလႂ်ၵေႃႈဢမ်ႇလႆႈ။ မႃးၼႃႇၶႃႈ မၼ်းဢေႇၼႃႇယဝ်ႉၼႃႇၶႃႈ ယွၼ်ႉပိၼ်ႇၸွၵ်းသၢၵ်ႈ လၢႆးတဝ်ႈသၢၵ်ႈသေ သႂ်ႇမႃးၼႃႇၽွင်ႈလူး။ ဢူဝ်ႇၶေႇ မႃးတွတ်ႇၶိုၼ်ႈယူႇဝႃႈ။ ဢဝ်ၶိုၼ်းမၢၵ်ႇႁူဝ်ၵမ်ႇၶႃႈလီၵႂႃႇ။ မၢၵ်ႇႁူဝ်ၵမ်ႇ မၢၵ်ႇႁူဝ်ႁႆ။ ဢူဝ်ႈႁူဝ် ႁူဝ်ႁႆၼၵ်းလိူဝ်။ မၢၵ်ႇႁူဝ်သွမ်ႇ ဢူဝ်ႈႁူဝ် သွမ်ႇၵေႃႈၼၵ်း။ ဢူဝ်ႇၶေႇ ဢမ်ႇလႆႈၵေႃႈလႆႈ ၶိုၼ်းဢဝ်ၵဝ်ႇလီၵႂႃႇ။ ယွၼ်ႉမိူဝ်ႈတူၵ်းၶူမ်းၵမ်းတေႃႈ မိူဝ်ႈလၢတ်ႈတေႃႇဢၢႆႈ ၽူႈသဵပ်ႇဢႃႇၸူမ်ၵမ်းလူး မိူဝ်ႈႁဵတ်းၽႃႇရၵိတ်ႉၵမ်း ၶႃႈဢမ်ႇလႆႈမႃးလၢတ်ႈတေႃႇၼႃႇ မႃး မၼ်းပႆႇပၼ်ၵႃႈသေႃးၶႃႈ ၶႃႈဢမ်ႇၵႂႃႇႁႃလႆႈ ၶႃႈပေႃးဝႃႈထိုင်ၼႃႈႁွင်ႈၼႃႇ မိူဝ်ႈၶလိပ်ႉၵဝ်ႇ ၶလိပ်ႉမႂ်ႇ 58 ၶႃႈၼႃႇ။ No. Wait. You have felt the curse. I can smell it on you. The pox, yet tender. Apparently my seedbed is ripe and waiting. 'Twas a brief respite, I must say. Go and unshackle my corporeal flesh, trapped in the sewer jail below the capital. ၼၼ်ႉၼႃႇ လႆႈၵႂႃႇသွင်ႇမႃး ၵႂႃႇပိုတ်ႇၽၵ်းတူလႆႈၼၼ်ႉလႄႈ။ Defile your corpse, then the pox will truly be your own. ဢူဝ်ႇၶေႇ။ Go and unshackle my corporeal flesh, trapped in this. Then the pox will ဢူဝ်ႇၶေႇ ဝၢပ်ႇၵႂႃႇပူၼ်ႉၶိုၼ်းဢဝ်ၶႃႈၼႃႇ။ လႆႈၵႂႃႇသွင်ႇမႃးဝႃႈ ၵႂႃႇႁႃထႅင်ႈၶလိပ်ႉလူး။ เลียบถนนใหญ่ใต้ดิน ชานระเบียง ชานระเบียงเลียบ တၢင်းတႂ်ႈလိၼ်ၼၼ်ႉၼႃႇ။ ဢၢဝ်ႈ ဢမ်ႇၸႂ်ႈတႂ်ႈလိၼ်ၼူၼ်ႉၼႆႉ ဢၼ်ၼႆႉတႂ်ႈလိၼ် သေႃးရီႇ ဝႃႈမႃးၽိတ်းတီႈ။ မႃးငႃႈၶဝ်ၸိူင်ႉၼႆ ပိူင်လူတ်ႉ ပိူင်မႃးၼၼ်ႉၼႃႇ။ ယဝ်ႉၵေႃႈ ဢၢႆႈၼူၸိူင်ႉၼႆ ယဝ်ႉၵေႃႈ ဢၢႆႈတူၼ်ႈမႆႉၽိတ်းတၢင်းၼႃႈၼႆႉ ၶႃႈမႃးမၢင်ဢဝ်ၶလိပ်ႉပူၼ်ႉ။ ၶဝ်ၸိူဝ်းၼႆႉတႄႉ မၢင်ဢမ်ႇလႆႈၼႆႉၼႃႇ၊ မၢင်ႁႂ်ႈယဝ်ႉယဝ်ႉယဝ်ႉၵႃႈ မိုဝ်းၸိူဝ်းၼႆႉ လူင်းမႃး။ ဢိူဝ်ႈ ၵႃႈၼၼ်ႉၵေႃႈလႄႈ။ ပၼ်မႃးၺွပ်းထႅင်ႈဢဝ်လေႃႇ တႃၼႆႉတႄႉ ဢူဝ်ႈႁူဝ် တၢႆၵမ်းလဵဝ်ႁႅင်းလဵဝ်။ ဢူဝ်ႇၶေႇ ပိုတ်ႇၽၵ်းတူလႆႈ။ Who are you? ဢွၵ်ႇၸၢၵ်ႇၶုၵ်း။ I've been here long enough. I will kill again and defile each corpse with care, just to be sure that when they're reaped, they'll be cursed, along with their children and their children's children, for all time to come. I will kill again. And if just to help you could. ၵမ်းလဵဝ်ၵေႃႈ ဢဝ်ဢၼ်ၼၼ်ႉတၢႆၼႃႇ ဢၼ်တၽၢၼ်း ဢၼ်တၽၢၼ်းၸွမ်ၵုင်ႇၼႃႇ ၵမ်းၶႃႈ လႆႈၼႄၵမ်း ငၢႆႈၼႃႇ ယူႇၼႆႉ ၵမ်းလဵဝ်ၵေႃႈ ဢဝ်တၢႆၵမ်းလဵဝ် ပေႃးၽႂ်ၵႂႃႇဝၢပ်ႇၵႂႃႇတူၺ်း ၵမ်းလဵဝ်ၵေႃႈ ဢဝ်တၢႆ ႁဝ်းဢွင်ႇၼႆႉ တေ ပေႃးႁဝ်းၵၢင်ႉ တေမႃးပုပ်ႇႁဝ်း မႃးၶႃႈႁဝ်း ၸွမ်းပေႃးႁဝ်းၶၢင်ႉလႆႈ ႁဝ်းတေလႆႈၶူင်း ၶူင်းဢၼ်သႂ်ႇၼၼ်ႉ ပဵၼ်မိူၼ်ယၢင်ႇ ပဵၼ်တုမ်ႇၼွင်တုမ်ႇယၢင်ႇမူတ်းၼႃႇ တုမ်ႇသိဝ်။ ဢူဝ်ႇၶေႇ ၵႂႃႇဢဝ်တၢင်းၼၼ်ႉၶႃႈ ဝႃႈၵႂႃႇဝႃႈၼၼ်ၼေႃႈ ပေႃးဢမ်ႇလိုမ်းတၢင်းဢဝ်ဢႃႈ။ ၵႂႃႇတၢင်းၼႆႉယဝ်ႉၼႃႇ။ ဢူဝ်းႁူဝ်း။ ဢူဝ်ႇၶေႇ ၸႂ်လီလီဢႃႉ။ ပပ်ႉၵွၼ်ႇ။ ဢၢႆႈတၢင်းၼႃႈမႂ်း လႆႈႁူႉလွင်ႈၵဝ်ႇ။ ၼႄႈ ၶိတ်ႉတူႉ ၶႃႈၵေႃႈမီးၵႃႈၶိတ်ႉတူႉ။ မၢင်ၽွင်ႈၼမ်ႉၶႅင်ၶႃႈၼႆလႄႈ။ ႁၢင်ႈၽွင်ႈၼမ်ႉၶႅင်သႂ်ႇ တေလႆႈၼမ်ႉၶႅင် တေလႆႈတႅၵ်ႇဝႆးဝႆးၼႃႇ။ မိူဝ်ႈၽႂ်ၶႂ်ႈၽၼ်းဢဝ် ႁႂ်ႈတွင်ႇဝႃႈတႅၵ်ႇဢဝ်လႆႈလႄႈ ၼႆႉၼၼ်ႉဢီးလႄႈ။ မႃးပႂ်ႉၽၵ်းတူၼႆႉၼႃႇ ဢၼ်ၶလိပ်ႉၵဝ်ႇ ဢၼ်ၶႃႈလႆႈတတ်းၶလိပ်ႉဢေႃႈ မႃးပႂ်ႉၼႂ်းသၢၵ်ႈတူၶႃႈ မႃးၼႃႈၶႃႈ မီးၶႃႈ မၢင်ၶဝ်ဢမ်ႇလႆႈၼၼ်ႉ မၢင်ၶဝ်ဢမ်ႇပေႉၶႃႈ။ မၼ်းမီးမႃးၼႃႈလႆႈငၢႆႈငၢႆႈဝႆႉ ယၢပ်ႇၵႃႈႁိုင်ဢႃႈ။ ပိုတ်ႇၽၵ်းတူၼႆႉလႆႈ။ ဢူဝ်ႇၶေႇ ပေႃးတၢႆလႄႈ လႆႈလႅၼ်ႈမႃးၼၼ်ႉၼႃႇ။ တၢင်းႁဝ်းၵိူတ်ႇမီးၼၼ်ႉၼႃႇ တၢင်းတီႈၽွၼ်းၼၼ်ႉ မီးၼၼ်ႉ လႅၼ်ႈမႃးၼၼ်ႉလႆႈၼႃႇ ပေႃးႁဝ်းတၢႆ။ ဢၢင်ႈၼႆႉၵွၼ်ႇ မီးတဝ်ႈသွင်ၶမ်း မၼ်းၵဵပ်းတီႈလင်ႁူၶွင်တႅင်ႇ လူင်းဢၼ်ၼၼ်ႉလႆႈယဝ်ႉဝႃႈ။ ဢူဝ်ႇၶေႇ လႆႈယဝ်ႉ။ ဢူဝ်းႁူဝ်း မၢၼ်ႇတႅပ်းဢိတ်း ၵေႃႈတၢႆ။ တဝ်ႈသွင်ၶမ်း ႁိၼ်ရႄႈသီၶၢဝ်။ ဢူဝ်း ဢဝ်မႃး။ မီးတၢင်းၵႂႃႇဝႃႈ ဢၼ်လႂ်ၵေႃႈဢမ်ႇႁူႉ ၵႂႃႇတူၺ်းၵမ်းၼေႃႈ။ ပိုင်ႈ ပိုတ်ႇၽၢႆႇၼႆႉ ဢမ်ႇလႆႈ။ ဢူဝ်ႇၶေႇ ၺႃးတၢင်းတူဝ်ဢႃႈ။ ထႁၢၼ်တွင်ႉသၢပ်ႇ ထႃႇရူၵ်ႉတွင်ႉသၢပ်ႇၼႃႇ။ လွၼ်ႉလႅင် လွၼ်ႉလႅင် ၺႃးတၢင်း ၺႃးၵၢမ်းသၢပ်ႇ ၼႆၵေႃႈၵႃႈ ၶႂ်ႈဝႃႈၼႆတႄႉ ဝၢႆး။ ယိၼ်းတဝ်ႈသွင်ၶႃႈ မီးဢၼ်ၼႆႉ ၵွင်ႉၵႅင်ႉၼင်ႇဝႃႈ။ ဢေႃႈ မၼ်းမီးတၢင်းတႂ်ႈပုၼ်ႉၼႃႇ။ ဢၼ်ၼႆႉပဵၼ်တၢင်းၵႂႃႇပိုတ်ႇထႅင်ႈတၢင်းဢဝ်ၼႆႉၼႃႇ၊ ၵႂႃႇပိုတ်ႇတၢင်းၼႃႈသိုဝ်ႈ ဢၼ်ႁဝ်းၵိူတ်ႇလီလီၼႃႇ။ ၼႆလူး ႁၼ်ၽွၼ်းၼႆလူး။ ဢဝ်လႅၵ်ႈမႃးသႂ်ႇၼမ်ႉတဝ်ႈလိူတ်ႈၶိုၼ်းဢိတ်းလီၵႂႃႇ ဝႃႈလိူတ်ႈၶႃႈတေမူတ်းတင်းမႃးၼႃႈ။ ဢူဝ်ႇၶေႇ မႃးၼႃႈ ဢဝ်ဝႆႉႁႃတဝ်ႈပေႃႉယူႇ။ ႁိူၺ်း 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 တူၵ်းၵႂႃႇၼႃႇ တူၵ်းၵႂႃႇတေတၢႆၼၼ်ႉ။ ၼၼ်ႉမၼ်းမီးတူဝ်ၵွပ်ႈဝႆႉၼၼ်ႉ တူဝ်ၼၼ်ႉ ဢဝ်ယၢင်ႇပိုင်ႈတူၵ်းၵႂႃႇပႅတ်ႈလႄႈ။ မႃးၶႂ်ႈယဝ်ႉဢႃႈ။ ၼၼ်ႉမီးၵွပ်ႈတီႈၼၼ်ႈ ထႅင်ႈတူဝ်ၼႆႉ။ လူင်းမႃးလူး။ ယင်းလိူဝ် ဢူဝ်ႈႁူဝ်ႈ။ ၶိုၼ်ႈၵမ်းဢိတ်းဢိတ်း မႅင်ႇဢိူၺ်း။ ဢူဝ်ႇၶေႇ တၢႆသႃႇ ဢိမ်ႇ ယိမ်ႈၶေႃႈ ယိမ်ႈပွၵ်ႈ။ ဢၼ်ၼႆႉတႄႉ ဝၢင်းမိူဝ်ႈၼႆႉတႄႉ လူဝ်ႇႁဵတ်းၼႆၶႃႈ၊ လူဝ်ႇလုတ်ႇလိူတ်ႈၼႆႉမႃးသႂ်ႇဢႃႈ။ ပၢပ်ႇ ပေႃးၽႂ်ၶႂ်ႈႁႃပွတ်းတၢင်းတႂ်ႈလိၼ်ၼၼ်ႉၼႃႇ လူင်းဢႃႈ တီႈႁူးၼၼ်ႉၼႃႇ။ ၶႃႈပႆႇဢွၼ်ၵႂႃႇ ၶႃႈလႆႈဢွၼ်ၵႂႃႇ ၵႂႃႇဢဝ်ၶိူင်ႈလၢင်းတၢင်းတႂ်ႈၼၼ်ႉၵွၼ်ႇ။ မၢင်ၵုင်ႈတၢင်းတႂ်ႈၼၼ်ႉၵွၼ်ႇ။ လိူတ်ႈၵေႃႈမႃးၶိုၼ်း ၸူတ်ႇ ဢူဝ်းႁူဝ်း ယႃႇလုတ်းမႃး ၶႂ်ႈၶိုၼ်းယွမ်းၶိုၼ်းထႅင်ႈ။ ငႃးတေတူၵ်းဢဝ်ၼႃႇ။ ဢူဝ်ႇၶေႇ မႃးဢွၵ်ႇတၢင်းၶၢၼ်ႉမႃးမိူဝ်ႈၵႆႈၼႃႇ။ ၵႂႃႇႁႃၶဝ်ႈလႆႈၼေႃႈ။ မိူဝ်ႈလႂ်ၵေႃႈ လူဝ်ႇလူင်းၵႂႃႇတႂ်ႈၼႆႉဢႃႈ ၺႃးဢၢႆႈၼၼ်ႉထႅင်ႈၵမ်းၼႆႉ။ ဝၢပ်ႇၵၢဝ်ၵေႃႈလႆႈလႃႈ လဵပ်ႈထၼူၼ်ယႂ်ႇတႂ်ႈလိၼ်။ သုမ်းၶၢဝ်းယၢမ်း လွတ်ႇၵမ်းၼႃႇ။ ဢူဝ်းႁူဝ်း ဝႃႈတေတၢႆဢဝ်ငႃႈ။ ႁေး ၵွပ်ႈၼၼ်ၼႆႉ ႁေး တၢင်းၼႆႉၶႃႈ မႃးလႆႈဢွၼ်မႃးမိူၼ်ၵၼ်ၼႃႇ။ ဢေႃႈ ဢေႈ လူင်းဢႃႈ တၢႆ တူၵ်းဢႃႈ တၢႆ တၢႆငဝ်ႈဢႃႈ။ လိူတ်ႈၶိုၼ်းၵွၼ်ႇ လုၵ်ႉလႄႈ မႃးတိၵ်းတိၵ်းၵွၼ်ႇ ႁူႉၼမ်လိူဝ်။ တူၵ်းၵႂႃႇတၢႆမႃး တူၵ်းၵႂႃႇတၢႆဢႃႈ။ ဢဝ် မႃးၼၼ်ႉၵႂႃႇယၢင်ႇၼၼ်ႉၼႃႇၶႃႈ။ လႄႈ လႄႇဝႄႇ 7 တၢင်းၼႆႉၵေႃႈ ပဵၼ်တၢင်းမႃးပိုတ်ႇၽၵ်းတူၵႂႃႇထႅင်ႈၵမ်းၼိုင်ႈၼႃႇ။ ႁႄႇလူဝ်ႇ တေမီးၽွၼ်းလီလၢၵ်ႈၼၢင်း တီႈႁဝ်းႁဵတ်း ဢူဝ်း လဵပ်ႈလွႆး ၵိပ်းၵိပ်း။ ၼႆႉမီးတၢင်းလပ်ႉၵႂႃႇဝႃႈ ၶႃႈ မီးတၢင်းလပ်ႉၼႆဝႃႈ ၽိတ်းတီႈၵေႃႈယဝ်ႉ မီးလႄႈ။ ဢူဝ်ႇၶေႇ မီးၶႃႈယဝ်ႉဢႃႈ။ ၽႃႇရၵိတ်ႉၶႃႈ လွင်ႈလူဝ်ႇလူင်းၵႂႃႇတၢင်းၼႆႉ တၢင်းတႂ်ႈၼႃႇ ၵႂႃႇမႃးငၢႆႈၵုင်ႈဢႃႈ။ လူင်းၵႂႃႇၸိူင်ႉၼၼ် တၢႆယဝ်ႉၼႃႇ တၢမ်းတူၺ်းၼႃႇ။ ဢူဝ်ႇၶေႇ ဢမ်ႇတၢႆတႄႉ။ တဵမ်လိူတ်ႈတဵမ်တူဝ်ၵေႃႈ မၼ်းၵုင်ႈၶႅၼ်ႇဢႃႈ။ ႁႅင်းလိူဝ်။ ဢိူဝ်ႈ လိူတ်ႈယွမ်းၼမ်ထႅင်ႈ။ ဢေႃႈ ဝၢဝ်း ဢေႃႈ။ တူဝ်လဵဝ်တႄႉ ဢမ်ႇၵႆတႄႉ မႃးသွင်တူဝ်လႃႇဝႃႈ ယင်းဝႃႈ။ လဵပ်ႈလွႆႉ လဵပ်ႈလွႆႉ မႅင်ႈဢိူၺ်း။ လူဝ်ႇမၢင်ၵပ်းတူဝ်တူဝ်ၼႃႇ မၼ်းႁူႉသွင်တူဝ် ယၢပ်ႇၽႅၼ်ႇၼႆႉ မၼ်းပႄႉ။ ဢုၼ်ႇဢုၼ်ႇ လူင်းၵႂႃႇမႂ်ႇ မႂ်ႇ လူင်းၵႂႃႇၼႆႉ တႃႇတၢင်းၶႃႈ ပိုတ်ႇဝႆႉမိူၼ်ၵၼ်ၼႆႉ ဢၢႆႈယၢင်ႇႁဵတ်းၶဝ်ယဝ်ႉ ၶဝ်ယဝ်ႉၼၼ်ႉၼႃႇ ႁိမ်ၼႃႈၶဝ်ဢႃႈ။ ၵၼ်ႉပပ်ႉပိပ်ႉပပ်ႉပပ်ႉဝႆႉဢႃႈ ယၢင်ႇတၢႆဝႆႉလႄႈ။ တိုၵ်ႉယိၼ်းသဵင်တဝ်ႈသူင်ၶၢမ်ႈ ယၢင်ႇၵိင်းၵွင်းထႅင်ႈဢႃႈၶႃႈ။ ပႆႇၵိၼ်ၼႃႇ လုၼ်း ၶူင်းလုၼ်းၵေႃႈတၢႆထႅင်ႈ။ တၢႆတင်းတူင်ႇတင်းၶႅၼ်း ဢူဝ်ႇၶေႇ။ ဢိူဝ်ႈ ႁိူဝ်ႉ သွင်ၵမ်းၵေႃႈတၢႆဢေႃႈ။ တႅင်းပုပ်ႉ ၸၼ်မႃးၵမ်းၵေႃႈတၢႆဢေႃႈ မႄႈမိုင်း တူဝ်ၶႃႈၼၵ်းၵိၼ်လႆႈ ဢူဝ်ႇၶေႇ ၼၵ်းဢဝ်မႃးလႄႈ။ ၽိတ်းတၢင်း ၽိတ်းတၢင်း တိၼ်မႃးတႄႇတီႈၵွင်ႈလင်ၶႃႈၼႃႇ ဢီႈၼွင်ႉ မိူဝ်ႈၵႆႈဢႃႈ ၸဝ်ႈသၼ်လင်ဝႃႈဢဝ်လႄႈ။ ၵၼ်ဢဝ်တၢႆတူဝ်မိူဝ်ႈၵႆႈမေႃႈ။ တူဝ်ၶႃႈၼၵ်းထၢၵ်ႈၵိၼ်လႆႈမိူဝ်ႈၵႆႈ။ ၼႆႉထၢၼ်ႇဢၢႆႈၼွင်ႉ။ ဢူဝ်ႈ တူဝ်ၵႆႁၼ်။ ၵႅၼ်ႇၵျႃႉလႃႇဝႃႈ မႅင်ႇဢိူၺ်း။ မၢင်ႁႅင်းလိူဝ်။ ၵုင်ႇႁီႈဢႃႈၼႆႉ။ မၢၵ်ႇတႄႉဢႃႈ မႂ်းလႆႈႁူႉၼမ်ၵေႃႈ။ ၼႃႇ ၼႃႇဝႃႈ သုင်ႇၶၢဝ်းယၢမ်းၸွမ်းၼမ်လိူဝ်။ မၢင်တႄႉဢႃႈ မၢင်တႄႉ မႃးပိုတ်ႇၽွၼ်းဝႆႉၼႆၵွၼ်ႇၼႃႇ ၵမ်းလႆႈမႃးၵႆၵမ်း။ ဢူဝ်ႈ ၵတ်ႉၵၢၼ်ႇ ၵႅမ်ႇမႃးၵတ်ႉၵၢၼ်ႇ ၺႃးလႄႈ တဵမ်တဵမ်လႄႈ။ ဢူဝ်ႇၶေႇ ၵႂႃႇမၢင်ႇမႂ်ႇလူး။ ၶူင်းႁႅင်ႇလုၼ်း။ ဢၼ်ၼၼ်ႉလႄႈ မႃးႁၢင်ႈၶႅၼ်ႇဢႃႈ တၢၼ်ႇႁိုဝ်ဝႃႈ မႅင်ႇဢိူၺ်း။ လိူဝ်ထႅင်ႈတူင်ႇ။ တႅပ်းၵွၼ်ႇ။ ၵိပ်း ၵိပ်း ယေႇ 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 ၵုင်ႇ ဢဝ်လႄႈ ၵိၼ်တူမ်ႈယမ်းၵုင်ႇၵႃႈ မိူဝ်ႈၼႆႉလႄႈ ဢဝ်လႄႈ သင်ႇတူမ်ႈယမ်းၵုင်ႇမႃးၵိၼ်ႁႂ်ႈ သွင်ဝၢၼ်ႇ သၢမ်ဝၢၼ်ႇ ႁႂ်ႈလႅင်ပၢၼ်ႇလူး။ ဢူၺ်း မီးၶွင်ၶိူင်ႈၽတ်ႉထၼႃႇၵၢၼ်မွၵ်ႈယူႇၼၼ်ႉ ၼၼ်ႉ ၼၼ်ႉ ၶိူင်ႈၽတ်ႉထၼႃႇၵၢၼ်မွၵ်ႈ။ မႃးသုမ်းၶၢဝ်းယၢမ်း ယွမ်းဢၢႆႈပူႇၼမ်လိူဝ်။ ဢူဝ်ႇၶေႇ မႃးမၢင်ႇသူႇသၢၼ်တေႃႇ။ ၽၵ်းတူပိုတ်ႇ လူဝ်ႇၵႃႈႁႃၽၵ်းတူတၢင်းလပ်ႉမႃးၼႃႇ။ ထမ်းၼႆႉၵၢင်ဝႆႉငဝ်ႈၼႆႉ သူႇသၢၼ်ၼႃႇ ဝႃႈတႄႉၵေႃႈ ၶဝ်ဢမ်ႇယၢမ်ႈလဵၼ်ႈၼႃႇ ၶႃႈတႄႉ ၶႃႈယၢမ်ႈလဵၼ်ႈၶႃႈ ပွၵ်ႈၵၢင်ဢဝ်။ တၢင်းမၼ်းတေမူၼ်ႈမူၼ်ႈဝူၼ်ႈဝူၼ်ႈမိူၼ်ၵၼ်ၼႆႉၶႃႈ။ မိူၼ်ၼင်ႇႁဝ်းဝူၼ်ႉမႃးတီႈၵဝ်ႇၼႃႇ။ မၢင်ၶဝ်ဢႃႈ ႁႂ်ႈဢွၵ်ႇ။ ဢဝ်ၵၢင်ႇယိူဝ်ႈၼၼ်ႉၶႃႈ။ ဢူဝ်ႇၶေႇ လူင်းဢႃႈ။ ငၢႆႈၼၼ်ႉထႅင်ႈဢႃႈ။ ဢူဝ်ႈ ႁႅင်းၵႄႈ။ ဢူဝ်ႈႁူဝ်ႈ ဝႄႈၸွမ်း။ ၶိူင်ႈလၢင်ႉၵဵတ်ႇၽိမ်းလွမ် ၶိူင်ႈလၢင်ႉၶွင်ၵတ်ႉၶႅၼ်ႇၶႃႈ။ ဢူဝ်ႇၶေႇ လူဝ်ႇၵၢၼ်ၼႆႉယဝ်ႉဝႃႈ မႃးၵႆႉၵၢၼ်ၸႂ်တၢင်းၼႃႇ။ ဢူဝ်ႈႁူဝ်ႈ ယၢႆႉယၵ်းထႅင်ႈတူဝ်။ လႅၵ်ႈၵၼ်တီႈ လႆႈလၢပ်ႇမႃး လၢပ်ႇယႂ်ႇယၢင်ႇဢၼ်ယိပ်းမႃး။ ဢွၵ်ႇလၵ်းၶၢင်ႈ ၸဝ်ႈသူႇသၢၼ် လႄႇဝႄႇ 8။ ဢဝ် မႃးပွင်ႇတၢင်းၵဝ်ႇ ယင်းဝႃႈ မႃးၽိတ်းတၢင်းဢႃႈ ၵၢင်ယဝ်ႉၼႆႉ။ ၵၢင်ယဝ်ႉၼႆႉ တႄႉၵေႃႈ ၶဝ်ႁူႉ။ ဢူဝ်ႈ ၵၢင်လေႃႇၶႃႈ တၢႆမႃးမႅင်ႈဢိူၺ်း ၽႂ်ၶႃႈ ၽႂ်ၶႃႈတၢႆဝႃႈ။ မႃးၵိူတ်ႇတီႈၵဝ်ႇမႃးၵႃႈ။ ၶႃႈမႃးပႆလႆႈတၢႆၼႃႇၶႃႈ။ ၶႃႈဢွၵ်ႇၵႂႃႇပႆဢၼ်ၵႂႃႇလတ်းတေႃႇၵၼ် ဢဝ်ထူဝ်းသပ်းဝႆႉ ၶိုၼ်းၶဝ်ႈမႃး မႃးၵိူတ်ႇတီႈၽွၼ်ႉၼႆႉ ၶႃႈမႃးၸုၵ်းဝႆႉၼႃႇ မိူဝ်ႈလႂ်တၢႆယဝ်ႉၼေႃႈ။ ၽႂ်ဢဝ်ၶႃႈတၢႆဢမ်ႇႁူႉ။ တိုၵ်ႉၵျၢမ်ႇပူၼ်ႉၼေႃႈ။ ပဵၼ်ငႆလဝ်ႈ ထိူဝ်း ပၢပ်ႈ။ ၼႆႉလူး ႁၼ်တီႈပိုတ်ႇယဝ်ႉဢႃႈ၊ ႁၼ်တီႈပိုတ်ႇလိပ်ႉယဝ်ႉဢႃႈ။ ပိုတ်ႇၽၵ်းတူႁွင်ႈပွၼ်းၼႃႈ။ ဢူဝ်ႇၶေႇ လဵင်ႉၺႃးပွတ်းယၢင်ႇႁူႉၼႃႈ။ ႁွင်ႈတႆးၵေႃႈလႆႈယူႇ ဢမ်ႇလူဝ်ႇၵူဝ် ႁွင်ႈတႆးၵေႃႈလႆႈလႄႈ။ ဢူဝ်ႈ ပွတ်းလုမ်း။ ဢူဝ်ႈႁူဝ်ႈ ပွတ်းပၢတ်ႇလိူတ်ႈ ဢူဝ်ႈႁူဝ်ႈ ယင်းလိူဝ် ႁိူၺ်း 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 ဢႃႈ လႆႈတၢႆဢွင်ႇ ဢူဝ်ႇၶေႇ ၼႆႉၵေႃႈ ၶႃႈၶႅၼ်ႇလိူဝ် ၼႆႉၵေႃႈ ၶႃႈၸတ်းၵၢၼ်ဢဝ်ဝႃႈ လႆႈၶိူင်ႈလၢင်းၶွင်ရႃႇၸႃႇလူဝ်ႁိတ်ႉမႃး ၽႂ်လဵၼ်ႈသၢႆလိူတ်ႈဢွၵ်ႇမႅၼ်ႈဢၼ်ၼႆႉၼႃႇ ၶိူင်ႈလၢင်းဢၼ်ၼႆႉ။ ဢူဝ်ႇၶေႇ ဢွၵ်ႇၵၢၼ်ၼႆႉၵမ်း။ မိူၼ်ၸိူင်ႉမီးဢီႈသင်ၶႃႈ မႃးလႆႈၶဝ်ႈမႃးလႆႈ။ ၼႆႉပဵၼ်ဢီႈသင်ၼႃႇ ပဵၼ်ၼႃႇတူၺ်းၵမ်း မၼ်းပဵၼ်ၸိူင်ႉႁိုဝ်။ မီးသူႇသၢၼ်သွင်ဢၼ်ၼႃႇဝႃႈ။ သူႇသၢၼ်ၶႃႈ ပေႃးၶဝ်ႈမႃး လွင်ႈမီးထႅင်ႈဢၼ်ယူႇ။ ပိုတ်ႇတူၺ်း ပိုတ်ႇယင်းၵေႃႈ ဢမ်ႇႁူႉ ပိုတ်ႇဝႆႉၵွၼ်ႇ။ ဢူဝ်းႁူဝ်း မႃးဢွၵ်ႇတၢင်းဢၼ်တေထိုင်တီႈဝႆႉ။ တၢင်းဢၼ်တေထိုင်တီႈၼင်ႈလိူဝ် တီႈၽွၼ်းၼၼ်ႉၼႃႇ ၵၢင်ႇဝႆႉယဝ်ႉ တိုၼ်ႇတဵၼ်ႈ ဢူဝ်းႁူဝ်း ၵမ်ႇမွပ်ႇလူင်းလိၼ်ထႅင်ႈၵမ်းလႃႈတီႈ။ ၼႆႉလူး တၢင်းၵဝ်ႇႁဝ်း ၶိုၼ်းမႃးပေႃႇတၢင်းၵဝ်ႇႁဝ်း။ ၼင်ႈၽွၼ်းလိူဝ်ပႅတ်ႈၼႆႉ ပၢပ်ႈ ဢူဝ်း မီးလုၼ်း 40000 ပေႃးလႄႈဝႄႈယူႇ ပေႃးတႄႉ ပေႃးႁႅင်းလုၼ်းၼၼ်ႉၼႆၵေႃႈၼႃႇ။ ဢူဝ်ႇၶေႇ ၵႂႃႇမၢင်ပွတ်းလင်ဢဝ်ၼႆလႄႈ ၶႅၼ်းလိူဝ်ၼႃႇ ပွတ်းလင်။ ၸႂ်ႉၶႂၢင်ႉႁႅင်း လုၼ်းႁႅင်း တင်းၶႃႈဝႃႈ ၵႂႃႇႁႃပွတ်းလင် ဢၼ်ၼႆႉဢွၼ်ၵႂႃႇ။ ဢႃႇလႆၶွင်မိုင်းလဝ်ႈ မိုင်းၼႆႉ သတိၵေႃႈ မီးၵူၼ်းမႃးဢီးတင်းၼၼ်ႉ။ လူင်းဢၼ်ၼႆႉ ႁူးတေႃႇၼႆႉၶႃႈ။ ႁဝ်းၵေႃႈ လႅၼ်ႈၵႂႃႇၸွမ်းၼူၼၼ်ႉ ၼင်ႇၼၼ်ႉ ၵိင်းၵိင်းၵွၵ်းၵွၵ်း ၵိင်းၵွၵ်းၵွၵ်း။ ဝႅၼ်ႉၶၢမ်ႈမႃးၼႆႉ ဢဝ် မီးသွင်ႁူး တၢင်းလႂ်လီဝႃႈ။ တူၺ်းႁူးတႂ်ႈၼႆႉၵွၼ်ႇၼႃႈ။ ယဝ်ႉၵေႃႈ ပွတ်းၵမ်းတွင်းလိၼ်ၵေႃႈ ဢဝ် မီးၼူတၢႆလႃႇဝႃႈ။ ဢူၺ်း ဢေႈ ဝႃႈမႃးသွၼ်ၼႆႉၵေႃႈ မႃးၵၢင်ၼႄၵေႃႈယဝ်ႉၼႆႉ။ ဢေႃႈ လူင်းဢႃႈ လႆႈႁူႉၼႆႉလူး။ ၸႂ်ႈႁူႉၼႆႉ ၸႂ်ႈႁူႉၼႆႉ။ ၵႂႃႇလႅၼ်ႈမႃးမႂ်ႇ။ ၸႂ်ႈတၢင်း။ เสริมพลังคาถามนตรา ทักษะต่อสู้แบบชาร์จ သႂ်ႇလႆႈလူၺ်ႈလီယဝ်ႉဝႃႈ။ แบบชาร์จ ဢမ်ႇလႆႈၶျၢတ်ႈလူးၼႃႇ လီယဝ်ႉ။ ၼႆႉၵႂႃႇလူင်းၼႆႉ ၶိုၼ်ႈၵေႃႈလႆႈ ၵႂႃႇဝႅၼ်လူင်းၼၼ်ႉၵေႃႈလႆႈ တေဢမ်ႇလႆႈၵႂႃႇလႅၼ်ႈမႃးၽၢႆႇၼၼ်ႉၶွင် မၼ်းၼၼ်ႉ လႆႈၵႂႃႇမၢင်ႉဢၢႆႈတၢင်းတႂ်ႈၼႆႉ လိူၵ်ႈဢဝ်ဝႃႈ ၽႂ်ၶႂ်ႈၺႃးၸိူင်ႉႁိုဝ်။ လႅၼ်ႈၵႂႃႇမႂ်ႇလူး။ ဢူဝ်ႈ တေၼပ်ႉယမ်လူယဝ်ႉၼေႃႈ ပီႈတေပိုတ်ႇၽႆးဝႃႈ ဢိူၺ်း။ လူင်းၵႂႃႇႁူးၼႆႉ ဢႃႇရမ်ႇယႂ်ႇယဝ်ႉ။ ၸွၵ်းၶၢမ်ႈဝႆႉၵွၼ်ႇၼႃႈ။ ဢဝ်ၸွၵ်းၶၢမ်ႈမၼ်းၼႆႉ။ ႁဝ်းၵေႃႈၵႂႃႇသိုဝ်ႈသိုဝ်ႈၼႆႉ ႁဝ်းၵေႃႈငွၵ်းၼႆႉ တၢင်းတၼ် တၢင်းတၼ်။ တၢင်းတၼ် ဢူဝ်းႁူဝ်း။ မႃးယဝ်ႉ လၢင်ႉဢၼ်ၼၼ်ႉဝႆႉၵွၼ်ႇ ၵူပ်ႇၵၢင်ႁႅင်း ဢဝ်လၢင်ႉၼႆႉပႆမႃး။ ဢူဝ်ႇၶေႇ မႃးပွင်ႇၼႆလႃႇႁႃႉ။ ၸႂ်ႈတၢင်းလူးၼႆႉ ၽိတ်း ၽိတ်း ၽိတ်း။ ဢူဝ်ႇၶေႇ တၢင်းၼႆႉမႃး တၢင်းၼၼ်ႉမႃး ၵႂႃႇမႃး။ ဢူဝ်ႇၶေႇ မီးသင် ၶိုၼ်းၵႂႃႇတၢင်းၵဝ်ႇ။ ဢူဝ်ႇၶေႇ တၢင်းၼၼ်ႉၵႂႃႇမႃး။ လူဝ်ႇလူင်းႁူးၼႆႉၶႃႈယဝ်ႉၼႃႇ။ ဢူဝ်ႇၶေႇၶႃႈ လူင်းႁူးတႅမ်ႈၸႂ်။ ဢူဝ်ႇၶေႇ ယဝ်ႉဝႃႈ လူင်းႁူးၼႆႉ လႅၼ်ႈမႃးၵေႃႈ မႃးလူင်းႁူးၸမ်ၸမ်ၼႃႇ။ ယဝ်ႉၵေႃႈ ပိုတ်ႇၽၵ်းတူၼႆႉ ယဝ်ႉၵေႃႈ ၶဝ်ႈၼႆႉၼႆႉ ပၢပ်ႇ ယဝ်ႉၵေႃႈ လႅၼ်ႈလူင်းၵႂႃႇၼႆႉ ႁႂ်ႈလူး ႁၼ်တၢင်းၵၢင်ဢႃႈ။ ဢူဝ်း လူဝ်ႇလူင်းႁူး ႁူး မီးသွင်ႁူးၼႃႇ လူင်းႁူးတၢင်းသုတ်းၼႃႇ။ လႆႈႁၢႆထႅင်ႈယဝ်ႉ။ ဢူဝ်ႇၶေႇ တႅၵ်ႇမူတ်း လူင်းၵၼ်ၼႃႇ။ ၶႃႈဢွၼ်မႃးလႅၼ်ႈၵႂႃႇတီႈႁူင်းၵေႃႈ ပေႃးၸဝ်ႈလိူင်ဢႃႈ။ ဢွၼ်လူင်းၵႂႃႇႁူးလႅၵ်ႈၵေႃႈ ယဝ်ႉလိူင်ဢႃႈ ၵႂႃႇလူင်းႁူးထီႉသွင် ၸႂ်ႈ။ ဢူဝ်ႇၶေႇ ၶႂ်ႈဢဝ်ယၢင်ႇသႂ်ႇႁင်းဝႆႉၵေႃႈ ဢဝ်လႃႈၼႃႇ။ ၼႆႉၵေႃႈ ၺႃးဢၢႆႈပွတ်းယၢင်ႇၼၼ်ႉၼႃႇ ၶႅၼ်းထူၼ်ႈၼႃႇ။ မီးဢၼ်ႁၢင်ႈယၢင်ႇႁႂ်ႈၶႅၼ်ႇၶႅၼ်ႇဢဝ်ဢႃႈ။ ဢဝ်ၵၼ်ၽၢႆႇၼႆႉၵႂႃႇၵွၼ်ႇလႄႈ။ ဢူဝ်ႇၶေႇ မၼ်းတေပွႆႇၾႆးလိူတ်ႈသႂ်ႇဢႃႈ ယင်းဢၼ်ၼႃႇ။ ၵဵပ်းၶွင်ၵွၼ်ႇ ႁိၼ်ရႄႉႁူၵ်း။ ဢူဝ်ႈ ၽႂ်ၵေႃႈႁႃၺႃးၵိၼ်တဵမ်တဵမ်။ ၸႂ်ယဵၼ်ၼွင်ႉ မီးမႃးၸွႆႈဢႃႈ။ ဢူဝ်ႈ ဢဝ်ၶိူင်ႈပၼ်ႇထၼႃႇၵၢၼ် မႃးၵိတ်ႇမႃးသႂ်ႇၸွမ်းၵေႃႈလႆႈၼႃႇ။ ဢၼ်ၼႆႉၼႆႉ ၸႂ်ႉၶိူင်ႈပၼ်ႇထၼႃႇၵၢၼ်မႃးၵိတ်ႇ ၶိူင်ႈပၼ်ႇထၼႃႇၵၢၼ်မွၵ်ႈၼႆလႄႈ ပၢပ်ႇ လဵပ်ႈလွႆး။ ပၢပ်ႇၼႆႉ မိူၼ်ၼင်ႇယွပ်းလူင်းၵႂႃႇပိုၼ်ႉၼႃႇ၊ မတ်ႉဝႆႉတီႈပိုၼ်ႉၼႃႇ မိူၼ်ၶႃႈၸႂ်ႉလႆႈတၢၼ်းလႆႈၸႂ်ႉၼႄၵမ်းၼၼ်ႉၼႃႇ။ ปิ้ว 53 ဢူဝ်ႇၶေႇ ၶႃႈယွၼ်းတတ်းၶလိပ်ႉဝႆႉတီႈၼႆႈၵွၼ်ႇၼေႃႈ။ ပိုတ်ႇတိူၵ်ႈၵွၼ်ႇၼေႃႈ။ တၢင်းၼႆႉ မီးတၢင်းလူင်းၵႂႃႇထႅင်ႈၶႃႈၼႆႉၼႃႇ။ ၽၼ်းပၢပ်ႇၼႃႇ။ ဢူဝ်ႇၶေႇၶႃႈ ယွၼ်းတတ်းၶလိပ်ႉဝႆႉၼႆႉၵွၼ်ႇၼေႃႈ။ မႂ်ႇသုင်ၶႃႈ။